ပလိၵ်ႈလမ်းတီႈ ၵူၼ်းဢမ်ႇမီးဝတ်း ၵူၼ်းဢမ်ႇၸွမ်းပိူင် ၼႂ်းသူၼ်ၼိူဝ်လွႆ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၶဝ် လႆႈႁူမ်ႈၵၼ်သေ ၶဝ်ႈၵူတ်ႇထတ်းတီႈႁိမ်းႁွမ်း ဝၢၼ်ႈလူင်ပူင်း မူႇထီႉ 4 ဢိူင်ႇၵွင်းၶႅၵ်ႇ ၸႄႈဝဵင်းမႄႈၸႅမ်ႇ ၸႄႈတွၼ်ႈၵဵင်းမႂ်ႇ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ ပိုၼ်ႉတီႈတီႈၼၼ်ႈၼၼ်ႉ မီးႁႅင်းၵၢၼ်ၵူၼ်းမိူင်းႁူမ်ႈတုမ်လႄႈ ၵူၼ်းတႆး ၸိူဝ်းဢၼ်ဢမ်ႇမီးဝတ်းဝႆႉ ယူႇသဝ်း ပေႃးယဝ်ႉၵေႃႈ ႁဵတ်းၵၢၼ်ၽုၵ်ႇသွမ်ႈ ၽွင်းၶၢဝ်းၽုၵ်ႇသွမ်ႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ၶဝ်ႈၵူတ်ႇထတ်းၼၼ်ႉ ႁႅင်းၵၢၼ်တီႈဢၼ်ႁၼ်ဝႃႈပဵၼ် ၽူႈမီးပုၼ်ႈၽွၼ်းၼႆၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်သေၵေႃႈ လႅၼ်ႈပၢႆႈၵႂႃႇၵေႃႉတီႈၵေႃႉတၢင်း။ တၢင်းၾၢႆႇၸဝ်ႈၼႃႈတီႈၼႆၵေႃႈ လမ်းၸွမ်း လမ်းတီႉၺွပ်း မၢင်ၵေႃႉလႅၼ်ႈၶိုၼ်ႈလွႆ လႅၼ်ႈၵႂႃႇၵေႃႉႁူးၵေႃႉတၢင်း ပိူဝ်ႈတႃႇဢဝ်တူဝ်လွတ်ႈ။ ၵူၺ်းၵႃႈဝႃႈ လိုၼ်းသုတ်း ၽူႈမီးပုၼ်ႈၽွၼ်းၶဝ် တီႉၺွပ်းၵုမ်းတူဝ်လႆႈ ၵူၼ်းတီႈဢၼ်ဢမ်ႇမီးဝတ်း ၽူႈၸၢႆးသၢမ်ၵေႃႉ ၽူႈယိင်းသွင်ၵေႃႉ ဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈမႄႈၸႅမ်ႇ ပိူဝ်ႈတႃႇၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး ပေႃးယဝ်ႉၵေႃႈ တေသူင်ႇတူဝ်ပွၵ်ႈၶိုၼ်းမိူင်း။ တၢင်းၾၢႆႇၽူႈမီးပုၼ်ႈၽွၼ်းလၢတ်ႈဝႃႈ တေသိုပ်ႇၶပ်းၶိုင်ၵူတ်ႇထတ်းၵႂႃႇထႅင်ႈၶိူဝ်းယႂ်ႇ။ လွင်ႈတူင်ႉၼိုင်ၼႆႉ ပွၵ်ႈၵမ်းၼႆႉၵေႃႈ ပဵၼ်ၵႂႃႇၸွမ်းၼင်ႇပိူင် တီႈဢၼ်ၽူႈယႂ်ႇၵူၼ်းလူင်ၶဝ် ဢွၵ်ႇၶေႃႈပူင်ဝႆႉ။ သိုပ်ႇႁူႉထႅင်ႈဝႃႈ မီးၵူၼ်းၵေႃႉတီႈဢၼ်ပၼ်တီႈယူႇသဝ်း ႁႅင်းၵၢၼ်ယၢၼ်မိူင်းထႅင်ႈလၢႆၵေႃႉ။ လွင်ႈၼႆႉၵေႃႈ တေသိုပ်ႇႁႃၶေႃႈမုၼ်းလွင်ႈတၢင်းလၢႆးႁူဝ်ယွႆႈမၼ်းသေ တေၶပ်းၶိုင်တီႉၺွပ်းၵႂႃႇထႅင်ႈဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈဢေႃႈ။ ပီႈၼွင်ႉႁဝ်းၶဝ် ႁၼ်ႁၢင်ႈဢၼ်ၼႆႉယဝ်ႉၼႆ ဢူၵ်းၸႂ်ပဵၼ်ဝႆႉၸိူင်ႉႁိုဝ်ၽွင်ႈၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈၾၢင်ႉယူႇၵိၼ် ပေႃးယဝ်ႉၵေႃႈ ၼင်ႇႁိုဝ်ပီႈၼွင်ႉၵူၼ်းမိူင်းတႆး သမ်ႉပေႃးတေၸၢင်ႈလႆႈႁၼ်ပႃးၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။